ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆႉၶႃႈၼေႃႈ။ ႁူပ်ႉထူပ်းၸွမ်းၶၢဝ်ႇ ၸၢႆးၶမ်းလၢဝ်ၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉၼႆႉ ႁၼ်ပီႈၼွင်ႉတႆးႁဝ်းၶႃႈ ၼိူဝ်ၾဵတ်ႉသ်ပုၵ်ႉ ၼိူဝ်ဢွၼ်ႇလၢႆးၶႃႈၼေႃႈ ဢၼ်လိၵ်ႈၵိုတ်းတိုၵ်းၵၼ် ၶၢဝ်းတၢင်း 10 ဝၼ်း ဢၼ်ဝႃႈၼၼ်ႉၶႃႈၼႃႇ။ ၼႂ်းႁွင်ႈၵၢၼ်ၶၢဝ်ႇ လၢႆလၢႆႁွင်ႈၵၢၼ်ၵေႃႈ ဢဝ်ဢွၵ်ႇမႃးသျႄးၵၼ် မႃးလၢတ်ႈၵၼ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ဢွၵ်ႇမႃးၼႆၶႃႈၼေႃႈ။ ၵိုတ်းတိုၵ်းၵၼ် ၶၢဝ်းတၢင်း 10 ဝၼ်းၼႆၶႃႈၼေႃႈ၊ ဝၼ်းထီႉ 16 တေႃႇထိုင်ဝၼ်းထီႉ 25 ယွၼ်ႉပိူဝ်ႈဝႃႈ မီးပၢင်ၶွပ်ႈၶူပ်ႇ 67 ပီၼႆၶႃႈၼေႃႈ။ ဢဝ်ဢၼ်ၼၼ်ႉပဵၼ်လွင်ႈတၢင်းသေၼႆၶႃႈၼေႃႈ။ ယဝ်ႉၵေႃႈ တၢင်း SSPP ၶဝ်ၵေႃႈ ၶိုၼ်းတုမ်ႉတွပ်ႇၶိုၼ်းၼႆၶႃႈၼေႃႈ၊ ယိၼ်းလီၵမ်ႉထႅမ် ႁၼ်လူၺ်ႈလွင်ႈၵိုတ်းတိုၵ်းၵၼ် ၶၢဝ်းတၢင်း 10 ဝၼ်း ၽႂ်တေဢမ်ႇလႆႈပူၼ်ႉပႅၼ်တီႈၽႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းၵၢၼ် ပဵၼ်တၢင်းၵၢၼ် ႁဝ်းၶႃႈၵေႃႈ ဢမ်ႇပေႃးႁူႉၸွမ်း တႅတ်ႈၼႅတ်ႈတႅတ်ႈတေႃးၶႃႈၼေႃႈ။ ၵူၺ်းၵႃႈ ပေႃးဝႃႈၵိုတ်းတိုၵ်းၼႆတႄႉၵေႃႈ ၵူၼ်းမိူင်းႁဝ်းၶႃႈလႄႈသင် ၼႂ်းႁွင်ႈၵၢၼ်ၶၢဝ်ႇႁဝ်းၶႃႈလႄႈသင်ၼႆ ဢွၼ်ၵၼ်ၸူမ်းတႄႉၸူမ်းဝႃႈၼႆၶႃႈၼေႃႈ။ ၵၢၵ်ႇသေႃးၶွင်မိူင်းတႆးႁဝ်းၶႃႈၼႆႉတႄႉၵေႃႈ မၼ်းယူႇတီႈၶူဝ်းလၢႆးလႄႈၶူဝ်းၶဵဝ်ႁဝ်းႁူမ်ႈၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇႁဝ်းၶႃႈဝႃႈ လၢတ်ႈမႃးယူႇတႃႇသေႇၶႃႈၼေႃႈ။ ၵၢၵ်ႇသေႃးၼႆႉ ယူႇတီႈၶူဝ်းလၢႆးၶူဝ်းၶဵဝ်ၼႆၶႃႈၼေႃႈ။ ပေႃးၶႂ်ႈႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈလႆႈၵတ်းယဵၼ်ၼၼ်ႉၶႃႈၼႃႇ။ ပေႃႈမႄႈၵူၼ်းမိူင်းႁဝ်းၶႃႈလႆႈၵတ်းယဵၼ် ဢၼ် ပေႃးၶႂ်ႈႁႂ်ႈႁဝ်းၶႃႈလႆႈပူၼ်ႉတၢင်းတုၵ်ႉၶ တၢင်းယၢၵ်ႈတၢင်းၽၢၼ်ၼႆၵေႃႈ ၵၢၵ်ႇသေႃးမၼ်းယူႇတီႈၶူဝ်းလၢႆးလႄႈၶူဝ်းၶဵဝ် ႁူမ်ႈပဵၼ်ဢၼ်လဵဝ်ၵၼ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇမႃးပဵၼ်ဢၼ်လဵဝ်ၵၼ်လႆႈ ပေႃးဝႃႈၼႆၸိုင်ၼႆ တေပႃးဢဝ်ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ၸိူဝ်ႉၸၢတ်ႈႁဝ်းၶႃႈ တေၺႃးတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၵိၼ်းၵႂႃႇထႅင်ႈ ပီယၢဝ်းၶၢဝ်းႁိုင်ၼႆၶႃႈၼေႃႈ။ ယဝ်ႉၵေႃႈ ၽူႈၶဵၼ်ႁဝ်းၶႃႈၵေႃႈ တေမႃးယူႇၼႂ်းၵႄႈၼႂ်းၵၢင်ႁေ သေႃႇသေႃႇသူၼ်းသူၼ်း ၼင်ႇႁိုဝ်ႁဝ်းၶႃႈ ပေႃးတေဢမ်ႇႁူမ်ႈပဵၼ်ဢၼ်လဵဝ်ၵၼ်လႆႈၼႆၶႃႈၼေႃႈ။ တေမႃးယွင်ႈတင်းၶူဝ်းလၢႆး တဵၵ်းၶူဝ်းၶဵဝ်၊ တေမႃးယွင်ႈတင်းၶူဝ်းၶဵဝ် တဵၵ်းၶူဝ်းလၢႆးႁႂ်ႈၼႆ ဢၼ်ၵူၼ်းဢၼ်ပႂ်ႉသေႃႇသူၼ်းၼႂ်းၵၢင်မၼ်း ၼင်ႇႁိုဝ်ႁဝ်းႁႃးပီႈၼွင်ႉ ပေႃးတေဢမ်ႇၵွင်ႉသုင်မိုဝ်းလႆႈ ဢမ်ႇႁူမ်ႈၵၼ်လႆႈၼၼ်ႉၼႆၵေႃႈ မီးၵေႃႉၵႃႈၸုမ်းလဵဝ်ၵူၺ်းၶႃႈၼေႃႈ။ မီးလၢႆမူႇလၢႆၸုမ်း တီႈပိူၼ်ႈၵူဝ်တႆးႁဝ်းၶႃႈယိင်ႈယႂ်ႇ ၵူဝ်တႆးႁဝ်းၶႃႈလႆႈၵတ်းယဵၼ်ၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ပိူၼ်ႈၵူဝ်တႆးႁဝ်းၶႃႈယိင်ႈယႂ်ႇ ၵူဝ်တႆးႁဝ်းၶႃႈလႆႈၵတ်းယဵၼ် ၵူဝ်တႆးႁဝ်းၶႃႈလႆႈၽွမ်ႉၵၼ်ၶႃႈလႃႇၼႆ ပိူၼ်ႈၵူဝ်ဝႃႈ တႆးႁဝ်းၼႆႉ ပေႃးဝႃႈႁူမ်ႈႁွမ်းၵၼ်မႃး ဢဵၼ်ႁႅင်းတေယႂ်ႇ၊ ပေႃးဢဵၼ်ႁႅင်းယႂ်ႇယဝ်ႉၼႆ ပိူၼ်ႈၶႂ်ႈၸႅၵ်ႇထႅၵ်ႇယႃႉဢဝ်မိူင်းတႆးၼႆႉ ဢမ်ႇၸၢင်ႈယႃႉယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပိူၼ်ႈၵူဝ်တႆးႁဝ်းၶႃႈၽွမ်ႉၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၶဝ်ၵေႃႈ ၶၢဝ်းတၢင်း 78 ပီၶႃႈၼေႃႈ ဢုပ်ႉမိူင်းႁဝ်းၶႃႈမႃးၼႆႉ ၵူဝ်တႆးႁဝ်းၶႃႈၽွမ်ႉၵၼ်တႄႉတႄႉၶႃႈ။ ပေႃးဝႃႈတႆးႁဝ်းၶႃႈၽွမ်ႉၵၼ်ယဝ်ႉၼႆ ႁဝ်းၶႃႈမီးဢႃႇၼႃႇဢမ်ႇၼၢတ်ႈ တႃႇတေတေႃႇလွင်းၶဵင်ႇတႃႉၶိုၼ်း မိူင်းမၢၼ်ႈ လူင်ပွင်ၸိုင်ႈမၢၼ်ႈ ၶဝ်ၵူဝ်ႁဝ်းယွၼ်းၽၢတ်ႇဢွၵ်ႇတီႈၼႂ်းမိူင်းမၢၼ်ႈၼၼ်ႉၶႃႈၼႃႇ တီႈတႄႉတႄႉၼႆႉ။ ပေႃးၶႃႈၽၢတ်ႇဢွၵ်ႇယဝ်ႉၼႆၵေႃႈ မိူင်းမၢၼ်ႈၼႆႉၵေႃႈ မၼ်းပေႃးၵိုတ်းၼမ်သင်ဢဝ်ၶႃႈ။ ပေႃးတႆးႁဝ်းၽၢတ်ႇဢွၵ်ႇၼႆၵေႃႈ ယၢင်းၶဝ်ၵေႃႈတေၽၢတ်ႇဢွၵ်ႇ ၶၢင်ၵေႃႈတေၽၢတ်ႇဢွၵ်ႇ လၢႆလၢႆၸိုင်ႈမိူင်းၵေႃႈတေၽၢတ်ႇဢွၵ်ႇႁေလႄႈ မိူင်းမၢၼ်ႈၼႆႉ တေတႅၵ်ႇယၢႆႈယွၵ်းယွႆးၵၼ်ၼၼ်ႉၶႃႈၼႃႇ။ မၢၼ်ႈၼႆႉ ႁၢမ်ႈၶႂ်ႈၵုမ်းဝႆႉ ၵူႈၸိုင်ႈမိူင်း မိူၼ်ၸိူင်ႉၼင်ႇ မိူင်းတႆး မိူင်းၶၢင် မိူင်းၶျၢင်း မိူင်းယၢင်း မိူင်းမွၼ်း ၸိူဝ်းၼႆႉ ၶႂ်ႈဢဝ်ယူႇၼႂ်းၵမ်မိုဝ်းမၼ်းဝႆႉၶႃႈၼေႃႈ။ သင်ၸိူဝ်ႉဝႃႈ တႅၵ်ႇဢွၵ်ႇၽၢတ်ႇယၢၼ်မၢၼ်ႈၵႂႃႇယဝ်ႉၼႆ မၢၼ်ႈၼႆႉ ယူႇၼႂ်းၵၢင်မိူင်းၶႃႈၼႃႇ၊ မၼ်းၵေႃႈဢမ်ႇၸပ်းၼမ်ႉပၢင်ႇလၢႆႇယဝ်ႉၶႃႈ။ ဢၼ်တီႈၸပ်းၵေႃႈ တေမီးတီႈယၢၼ်ႇၵုင်ႇဢိတ်းဢွၼ်ႇၵူၺ်းၶႃႈၼေႃႈ၊ မၼ်းၵေႃႈဢမ်ႇၸႂ်ႈပၢင်ႇလၢႆႇယႂ်ႇတႄႉတႄႉယဝ်ႉၶႃႈၼႃႇ။ တၢင်းတူၵ်းၵေႃႈ တေမီးမိူင်းယၵ်ႉၶႅင်ႇလႄႈ မိူင်းၶျၢင်းၶႃႈၼေႃႈ။ တၢင်းၸၢၼ်းၵေႃႈ တေမီးမိူင်းယၢင်းၽိူၵ်ႇ ယၢင်းလႅင်ၶႃႈၼေႃႈ။ တၢင်းဢွၵ်ႇၵေႃႈ တေမီးမိူင်းတႆး၊ တၢင်းၼိူဝ်ၵေႃႈ မီးမိူင်းၶၢင် ႁဵတ်းၼႆၶႃႈၼႃႇ။ မၢၼ်ႈၼႆႉ တူၵ်းယူႇၼႂ်းၵၢင်ပိူၼ်ႈၼႆႉ သဵၼ်ႈတၢင်းဢွၵ်ႇၶဝ်ႈၵႂႃႇပၢင်ႇလၢႆႇၼၼ်ႉ တႃႇတေတေႃႉၵုၼ်ႇၵႃႉတၢင်းၶၢႆ လုၵ်ႉၼွၵ်ႈမိူင်းၶဝ်ႈမႃးလႄႈသင် လုၵ်ႉၼႂ်းမိူင်းဢွၵ်ႇၵႂႃႇလႄႈသင်ၼႆႉ မၢၼ်ႈၼႆႉ တေၺႃးတၢင်းယၢပ်ႇၽိုတ်ႇတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ မၼ်းၶႂ်ႈႁႂ်ႈတႆးႁဝ်းၶႃႈၼႆႉ ၽွမ်ႉၵၼ်ၶႃႈၼေႃႈ။ ၵႃႈၵွၼ်ႇပူၼ်ႉမႃးၶႃႈၼေႃႈ ႁဝ်းၶႃႈၵေႃႈ ၺႃးထုၵ်ႇမၢၼ်ႈၶဝ်ဝၢင်းၽႅၼ်ဝႆႉ ၼင်ႇႁိုဝ်ႁဝ်းပေႃးတေဢမ်ႇႁူမ်ႈၵၼ်လႆႈ ပိူၼ်ႈၵေႃႈ သေႇသေႇသေႃးသေႃး သူၼ်းသူၼ်း ၼၼ်ႉၶႃႈၼႃႇ။ ႁဝ်းၶႃႈတူၵ်းလွၵ်းပိူၼ်ႈမႃး ပၢၼ်သိုပ်ႇပၢၼ်ၶႃႈၼေႃႈ။ ၵမ်းၼႆႉ ၸုမ်းၸၢဝ်းၶိူဝ်းၼႂ်းမိူင်းတႆးႁဝ်း သမ်ႉပဵၼ်ႁိုဝ်ၶႃႈလႃႇၼႆ ၸုမ်းၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈၵေႃႈ သမ်ႉဢမ်ႇၶႂ်ႈႁႂ်ႈတႆးႁဝ်းၶႃႈၽွမ်ႉၵၼ်ၶႃႈၼႃႇ။ ၵွပ်ႈသင်လႄႈ ဢမ်ႇၶႂ်ႈႁႂ်ႈတႆးႁဝ်းၶႃႈၽွမ်ႉၵၼ်ၶႃႈလႃႇၼႆ ၵွပ်ႈပိူဝ်ႈဝႃႈ ပိူၼ်ႈၶႂ်ႈၸႅၵ်ႇထႅၵ်ႇဢဝ်မိူင်းတႆးၶႃႈၼေႃႈ။ ပိူၼ်ႈၶႂ်ႈၸႅၵ်ႇထႅၵ်ႇဢဝ်မိူင်းတႆး။ ႁဝ်းဝႃႈ ပေႃးဝႃႈ ၶူဝ်းလၢႆးလႄႈ ၶူဝ်းၶဵဝ် မၢင်ၵၼ်ၼႆတႄႉၵေႃႈ ပိူၼ်ႈၸွႆႈတဵမ်တီႈၶႃႈၼႃႇ။ ၶႂ်ႈလႆႈၵွင်ႈၼႆ ၶႂ်ႈလႆႈမၢၵ်ႇၼႆ ၶႂ်ႈလႆႈၵူၼ်းၼႆၼႆႉ ပိူၼ်ႈၸွႆႈတဵမ်တီႈၶႃႈ။ ၵမ်းၼႆႉ ပေႃးဝႃႈ ၶူဝ်းၶဵဝ်လႄႈတင်း ၸုမ်းပွတ်းႁွင်ႇၶဝ် မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ် TNLA ၶဝ် တေမၢင်ၵၼ်ဝႃႈၼႆၸိုင် ပိူၼ်ႈမႃးႁၢမ်ႈၶႃႈၼႃႇ။ ပိူၼ်ႈႁွင်ႉၵႂႃႇတီႈပၢင်သၢင်းႁေ ၵႂႃႇဢုပ်ႇဢူဝ်းၵၼ်ႁေ တူၵ်းလူင်းၵၼ်ႁေ ယႃႇပေယိုဝ်းၵၼ် ယႃႇပေတိုၵ်းၵၼ် ပဵၼ်ၼႂ်းၸဵတ်းၸုမ်းႁဝ်း ၼင်ႇၵၼ်ပွတ်းႁွင်ႇၼႆႉၵူၺ်း ၼႆၼႆႉ ပိူၼ်ႈဢဝ်လၢႆးလီႁေ ၵႄႈလိတ်ႈၵႄႈၶႆပၼ်ၶႃႈၼေႃႈ။ ပိူၼ်ႈပၼ်ၶႃႈ မၢၵ်ႇၵွင်ႈမၢၵ်ႇမိုဝ်း ၸိုၼ်းယၢမ်းယေႃႈ မၢင်ၵၼ်ၼႆႉ တၢပ်ႈၵၼ်ၼႆႉ မၢင်ၵၼ်ၼႆႉၼႆႉ ပိူၼ်ႈပၼ်ၶႃႈၼႃႇ။ ၵူၺ်းၵႃႈဝႃႈ ပေႃးႁဝ်းၶႃႈပဵၼ်တႆးတေႃႇတႆးတႄႉၵေႃႈ ပိူၼ်ႈသၼပ်ႉသၼုၼ်ၸွႆႈၼၼ်ႉၶႃႈၼႃႇ။ ၶႂ်ႈလႆႈၵွင်ႈၼႆႉ ၶႂ်ႈလႆႈၵူၼ်းၼႆႉ ၶႂ်ႈလႆႈသင် ပိူၼ်ႈၸွႆႈထႅမ်တဵမ်တီႈၼႃႇ။ ပိူၼ်ႈၵူဝ်ႁဝ်းၶႃႈၽွမ်ႉၵၼ် ႁဝ်းၶႃႈၵေႃႈ ပေႃးလီပွင်ႇၸႂ်ဢဝ်ၶႃႈၼေႃႈ။ ၵၢၵ်ႇသေႃးမၼ်းယူႇတီႈၶူဝ်းလၢႆးလႄႈၶူဝ်းၶဵဝ်ၶႃႈၼေႃႈ။ ပေႃးဝႃႈႁဝ်းၶႃႈၽွမ်ႉၵၼ်လႆႈၼႆတႄႉ မိူင်းတႆးႁဝ်းၶႃႈၼႆႉ လွင်ႈၵွၼ်းၶေႃဢၼ်ဝၢင်းမၼ်း တွၵ်ႇ ဢမ်ႇတၢပ်ႈထၢမ်ႁႃမၼ်းၶႃႈ။ ဢမ်ႇတၢပ်ႈထၢမ်ႁႃမၼ်း ဢလူဝ်ႇလူဝ်ႇမၼ်းၵေႃႈ တေႁွတ်ႈမႃးၵေႃႉလဵဝ်မၼ်းၶႃႈၼေႃႈ။ ဢမ်ႇၼၼ်ၵေႃႈ ႁဝ်းၶႂ်ႈလႆႈမိူင်းၾႅတ်ႇတရႄႇ တီႇမူဝ်ႇၶရေႇသီႇၼႆႉ ႁဝ်းၵေႃႈမီးဢႃႇၼႃႇ တႃႇတေၶဵၼ်တႅမ်ႈပၵ်းပိူင်လၵ်းမိူင်းၸွမ်းပိူၼ်ႈၶႃႈၼႃႇ။ ႁဝ်းၶႃႈတေဢမ်ႇလႆႈဢဝ်ပိူၼ်ႈဝႃႈလုမ်းလုမ်းဢေႃႈၶႃႈ။ ပေႃးဝႃႈႁဝ်းၶႃႈၽွမ်ႉၵၼ် ပေႃးဝႃႈႁဝ်းၶႃႈဢမ်ႇၽွမ်ႉၵၼ်ၼႆတႄႉ ပိူၼ်ႈတႅမ်ႈမႃးၵူတ်းမၢႆၸိူင်ႉႁိုဝ်ၵေႃႈ ၵႃႈလႆႈငွၵ်းႁူဝ်ၸွမ်းပိူၼ်ႈၵႃႈၼၼ်ႉၵူၺ်း။ မိူၼ်ၸိူင်ႉၼင်ႇ ၵူတ်းမၢႆပၵ်းပိူင် 2008 ၼႆႉၶႃႈၼေႃႈ၊ တႆးႁဝ်းၵေႃႈ ၶဝ်ႈၵႂႃႇတႅမ်ႈၸွမ်းပိူၼ်ႈယူႇၶႃႈလူးၼၼ်ႉ။ သမ်ႉဝႃႈမၼ်းၽဵင်ႇပဵင်းဝႃႈ မၼ်းလီဝႃႈ ဢမ်ႇမီးသုၼ်ႇလႆႈတႃႇၸၢဝ်းၶိူဝ်းဝႃႈၼႆ ႁဵတ်းႁိုဝ်ႁဝ်းၶႃႈၵႂႃႇငွၵ်းႁူဝ်ၸွမ်းပိူၼ်ႈ ၵႂႃႇတႅမ်ႈၸွမ်းပိူၼ်ႈယူႇၶႃႈလႃႇ။ တႃႇတေတေႃႇလွင်းပိူၼ်ႈဢႃႇၼႃႇ ႁဝ်းဢမ်ႇမီးသင်ၶႃႈၼႃႇ၊ ၵႃႈလႆႈဢဝ်ပိူၼ်ႈဝႃႈလုမ်းလုမ်းၶႃႈၼေႃႈ။ ပၵ်းပိူင်လၵ်းမိူင်း 2008 ၶွင်မၢၼ်ႈၶဝ် ၶဵၼ်တႅမ်ႈဢွၵ်ႇမႃးၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ပေႃးဝႃႈ ၶူဝ်းလၢႆးလႄႈ ၶူဝ်းၶဵဝ် ႁူမ်ႈၵၼ်လႆႈယဝ်ႉၼႆတႄႉၵေႃႈ မိူင်းတႆးၼႆႉ ဢလူဝ်ႇလူဝ်ႇၵေႃႈ မၼ်းၵေႃႈတေလႆႈမႃးႁင်းၵူၺ်းမၼ်း၊ တေလွတ်ႈလႅဝ်းသဝ်းၶေႃမႃးႁင်းၵူၺ်းမၼ်းၶႃႈၼေႃႈ။ ဢမ်ႇၶႂ်ႈလွတ်ႈလႅဝ်းသဝ်းၶေႃ ၶႂ်ႈဢဝ်ၾႅတ်ႇတရႄႇ တီႇမူဝ်ႇၶရေႇသီႇၼႆၵေႃႈ မၼ်းၵေႃႈတေပဵၼ်မႃးလႆႈၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ႁဝ်းပေႃးဝူၼ်ႉၸိူင်ႉ မိူဝ်ႈလဵဝ်ၼႆႉ ႁဝ်းဢမ်ႇၽွမ်ႉႁူမ်ႈၵၼ်လႆႈ တႃႇတေၶဵၼ်တႅမ်ႈပၵ်းပိူင်လၵ်းမိူင်း ဢၼ်ဝႃႈၼၼ်ႉၵေႃႈ ပိူၼ်ႈတေဢမ်ႇဢဝ်ႁဝ်းဝႃႈၼၼ်ႉၶႃႈၼႃႇ။ ႁဝ်းဢမ်ႇမီးဢဵၼ်ႁႅင်း တႃႇတေတေႃႇလွင်းသင်ၵၼ်တင်းပိူၼ်ႈၼၼ်ႉၶႃႈၼႃႇ။ ဝႃႈၸိူင်ႉၼင်ႇ မၢၼ်ႈၶဝ်တႄႉၵေႃႈ ၵွပ်ႈပိူဝ်ႈဝႃႈ ၶဝ်လႆႈထၢင်ႇႁၢင်ႈ ပူၵ်းပွင်ဝၢၼ်ႈ ပူၵ်းပွင်မိူင်း ပူၵ်းပွင်လိၵ်ႈလၢႆး ၽႃႇသႃႇၶဝ် မႃးမီးထိုင်ႁူင်းႁဵၼ်း ထိုင်ၸၼ်ႉၸွမ်ၶႃႈၼေႃႈ။ တၼ်းမူႇၵျူဝ်ႇတၼ်း တေႃႇထိုင်တၼ်း 10 တေႃႇထိုင်ၸၼ်ႉၸွမ်ဢဝ်ၶႃႈၼႃႇ။ တႆးႁဝ်းၼႆႉ ပႆႇမီးၶႃႈၼႃႇ၊ မီးၵေႃႈမီးၸၼ်ႉၸွမ်တူင်ႇၵူၼ်းတႆး မီးတီႈလဵဝ်ဝႆႉၶႃႈၼႃႇ။ ၸၼ်ႉၸွမ်တူင်ႇၵူၼ်းတႆးႁဝ်းၶႃႈၵေႃႈ တိုၵ်ႉႁႃပေႃႇမႃးၵူၺ်း။ ပၢႆးပိင်ႇၺႃႇတႆးႁဝ်းၶႃႈၼႆႉ မၼ်းပႆႇတၢၼ်ႇမၢၼ်ႈၶႃႈ၊ ပႆႇတၢၼ်ႇမၢၼ်ႈ။ မၢၼ်ႈၼႆႉ ၶဝ်ၵေႃႈ လႅတ်းသႅဝ်းၽႆးၽၢႆ ၶဝ်လႆႈသွၼ်လိၵ်ႈမႃး တင်ႈတႄႇလဵၵ်ႉၶႃႈၼေႃႈ။ မိူၼ်ၸိူင်ႉတႆးႁဝ်းၶႃႈၼႆႉ ဢၢႆႈၼိုၵ်းဢၢႆႈတၼ် ဢၢႆႈၼိုၵ်းဢၢႆႈၼႃၼႆႉ မၼ်းတိုၼ်းတိုၵ်ႉၼမ်ၼႃႇၼႃႇၶႃႈ။ ႁဝ်းၶႃႈၼႆႉ တေၵႂႃႇသွၼ်လိၵ်ႈမၢၼ်ႈၼႆ မၼ်းသမ်ႉဢမ်ႇၸႂ်ႈၵႂၢမ်းႁဝ်း ဢမ်ႇၸႂ်ႈလိၵ်ႈႁဝ်း သမ်ႉယၢပ်ႇ ဢၢၼ်ႇယၢပ်ႇ ၸၢၵ်ႈယၢပ်ႇ ႁဵတ်းၼႆ ႁဝ်းၶႃႈၵေႃႈ ယၢမ်ႈလႆႈသွၼ်မႃးၶႃႈၼႃႇ။ မၼ်းဢမ်ႇၸႂ်ႈလိၵ်ႈႁဝ်း ၵႂၢမ်းႁဝ်းၶႃႈၼႃႇ။ ႁဝ်းၵေႃႈ ၶတ်းၸႂ်တႄႉ ၶတ်းၸႂ်ဝႃႈ ႁႂ်ႈလႆႈၸွင်ႇၵႆႉပဵၼ်မႃး။ ၵေႃႉဢၼ်ဢမ်ႇပေႃးၶတ်းၸႂ်ၼၼ်ႉ ႁႂ်ႈမၼ်းၶၢၼ်ႉပႅတ်ႈၶႃႈၼႃႇ။ ဢမ်ႇပွင်ႇၸႂ် ၵျၢၵ်ႈႁူတင်းဝၼ်းတင်းဝၼ်းၵေႃႈ ဢမ်ႇပွင်ႇၸႂ် ၶၢၼ်ႉႁေ ၵႂႃႇလႄႇပႅတ်ႈႁေ လဵၼ်ႈၸွမ်းၵူၼ်းဝူဝ်းၵူၼ်းၵႂၢႆးႁေၼႆ ပီႈၼွင်ႉတႆးႁဝ်း ၵမ်ႈၼမ်ၼမ်ၼႆႉ တေပဵၼ်ၸိူင်ႉၼၼ်။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆႉ ၼႂ်းမိူင်းတႆးႁဝ်းၼႆႉၵေႃႈ မၢၼ်ႈမႃးပေႉၵိၼ်လူလၢႆ ႁႅမ်တၢႆၵူၼ်းမိူင်းတႆးႁဝ်းၶႃႈမႃး ပၢၼ်သိုပ်ႇပၢၼ်။ တႆးႁဝ်းၶႃႈ ဢမ်ႇလႆႈယူႇလီလီ ဢမ်ႇလႆႈသဝ်းလီလီ လႆႈပၢႆႈၽေးပၢင်တိုၵ်းသိုၵ်းသိူဝ် ႁဵတ်းၼၼ်တႃႇသေႇ တႃႇတေလႆႈၶိုၼ်ႈႁူင်းႁဵၼ်း ထိုင်ၸၼ်ႉၸွမ်ၸိူင်ႉၼင်ႇပိူၼ်ႈၵေႃႈ ဢမ်ႇၼပ်ႉတေႃႇၼၼ်ႉၶႃႈၼႃႇ။ ၵူၺ်းၼႃႇ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ မိူဝ်ႈလဵဝ်ၼႆႉတႄႉၵေႃႈ လႆႈဝႃႈ ၶဝ်ၵေႃႈၶႅၼ်ႇမႃးၼမ်တႄႉၼမ်ဝႃႈၵေႃႈၶႃႈၼႃႇ။ တႆးႁဝ်းၼႆႉ လႆႈဝႃႈၶႅၼ်ႇမႃးတႄႉတႄႉ။ ၵူၺ်းၵႃႈ ပေႃးမႃးတႅၵ်ႈၵၼ်တင်းမၢၼ်ႈပေႃးၼႆၸိုင် မၼ်းၵေႃႈပႆႇတၢၼ်ႇမၢၼ်ႈငၢႆႈငၢႆႈၶႃႈ။ မၢၼ်ႈၼႆႉၼမ်ၼႃႇၶႃႈၼႃႇ ၼမ်ၼိူဝ်တႆးႁဝ်းပဵၼ်လၢႆသိပ်းပုၼ်ႈၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ၵၢၵ်ႇသေႃးမၼ်းၼႆႉ မိူဝ်ႈလဵဝ်ၼႆႉ တွၼ်ႈတႃႇတႆးႁဝ်းၶႃႈ ပေႃးတေလႆႈယူႇလႆႈၵိၼ် တေလႆႈၵတ်းလႆႈယဵၼ်ၼၼ်ႉၼႆ မီးတီႈၶူဝ်းလၢႆးလႄႈၶူဝ်းၶဵဝ်ၶဝ်ၶႃႈၼေႃႈ။ ၶတ်းၸႂ်ပူၵ်းပွင်ပၼ်။ ယႃႇပေဝူၼ်ႉဝႃႈ တႆးႁဝ်းၼႆႉ ၵႂႃႇမိူင်းထႆးၼမ်ၼႃႇယဝ်ႉ ႁဝ်းဢမ်ႇၶႂ်ႈမႃးမိူင်းတႆးႁဝ်းယဝ်ႉၼႆ ယႃႇပေဝူၼ်ႉၶႃႈၼေႃႈ။ ပေႃးဝႃႈ ဝၢၼ်ႈမိူင်းႁဝ်းၵတ်းယဵၼ်ၼႆ ပီႈၼွင်ႉတႆးႁဝ်း ၸိူဝ်းဢၼ်ယူႇမိူင်းထႆးၼႆႉ ပိူၼ်ႈတေပွၵ်ႈမိူဝ်းၵၼ်ထႅင်ႈ တင်းၼမ်တင်းလၢႆၶႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ မိူင်းထႆးၼႆႉ ၸၢင်ႈလႆႈႁဵတ်းဝတ်းပၢတ်ႉသပွတ်ႉၼႆႉၼေႃႈ။ ၵမ်းၵမ်းဝႃႈတေႃႇဝတ်း ၵမ်းၵမ်းဝႃႈတေႃႇဝႂ် ၵမ်းတေႃႇဝႂ်ၵုမ်းလၢႆးငၢၼ်းဝႃႈ ပၢတ်ႉသပွတ်ႉဝႃႈ ဝီႇသႃႇမၼ်းဝႃႈ ၵမ်းဝႂ်သီၶျူမ်းပူးမၼ်းဝႃႈ ႁဵတ်းၼႆၶႃႈၼႃႇ။ 1 ပီၼႆႉ တေႃႇပဵၼ်ႁူလၢႆမဵဝ်းၶႃႈၼႃႇ။ ငိုၼ်းၼႆႉ သဵင်ႈပဵၼ်မိုၼ်ႇသွင်သၢမ်မိုၼ်ႇဢႃႇ။ ဢၼ်ၸႃႉဢၼ်လႆႈတေႃႇဝတ်းတေႃႇဝႂ်မဵဝ်းၼႆႉၵေႃႈ မၼ်းၼမ်ၼႃႇ။ ၸႃႉဢၼ်မႃးလႆႈဝတ်း 10 ပီ ပိုၼ်ႉတီႈသုင်ၶဝ် ဝတ်းထႆးၶဝ်ၸိူဝ်းၼႆႉၵေႃႈ မီးယူႇၶႃႈၼႃႇ။ ၵူၺ်းၵႃႈ ႁႂ်ႈမၼ်းၼမ်ပဵင်းတၢၼ်ႇၵူၼ်းယိပ်းပၢတ်ႉသပွတ်ႉၼႆႉ မၼ်းၼမ်ပဵင်းၶႃႈၼေႃႈ။ ပေႃး ပေႃးဝႃႈမိူင်းတႆးႁဝ်းၵတ်းယဵၼ် ပေႃးၼႆၸိုင် ၵူၼ်းပီႈၼွင်ႉတႆးႁဝ်း ဢၼ်မႃးယူႇမိူင်းထႆးၼႆႉ ပိူၼ်ႈတေမိူဝ်းၶိုၼ်းၼမ်ၼႃႇၶႃႈၼႃႇ။ ပိူၼ်ႈတေပွၵ်ႈမိူဝ်းၶိုၼ်းႁေ မိူဝ်းတႄႇတင်ႈဝၢၼ်ႈ တႄႇတင်ႈမိူင်းၶိုၼ်းၶႃႈၼေႃႈ။ ဝၢၼ်ႈၵဝ်ႇလဝ်ႇႁၢမ်းၸိူဝ်းၼၼ်ႉ ၼင်ႇႁိုဝ်ပေႃးတေပဵၼ်ဝၢၼ်ႈမႃးၶိုၼ်းၼၼ်ႉၼႆ မၼ်းယူႇတီႈသိုၵ်းၶူဝ်းလၢႆးၶူဝ်းၶဵဝ်ႁဝ်းၶႃႈ ၽွမ်ႉႁူမ်ႈလႆႈၸႂ်ၵၼ်။ ယဝ်ႉၵေႃႈ တွၼ်ႈတႃႇတေႁဵတ်းသိုၵ်းႁဝ်းၼႆႉၵေႃႈ ဢမ်ႇယၢပ်ႇၶႃႈၼေႃႈ။ တွၼ်ႈတႃႇတေႁဵတ်းသိုၵ်းႁဝ်း မၼ်းလူဝ်ႇလႆႈၵႂႃႇႁဵတ်းတီႈလဵဝ်ၶႃႈၼႃႇ။ တွၼ်ႈတႃႇတေၵဵပ်းသိုၵ်း တွၼ်ႈတႃႇတေၵဵပ်းၶွၼ်ႇၵဵပ်းငိုၼ်း တႃႇသိုဝ်ႉမၢၵ်ႇၵွင်ႈမၢၵ်ႇမိုဝ်း ၸိုၼ်းယၢမ်းၼႆႉတႄႉ ဢမ်ႇတၢပ်ႈလႆႈမႆႈၸႂ်ၶႃႈ။ သထေးလူင်ၼွၵ်ႈမိူင်း ၸႃႉပဵၼ်ပီႈၼွင်ႉတႆးႁဝ်းၵႂႃႇ ပဵၼ်ၽူႈမၢၵ်ႈၵူၼ်းမီးၵေႃႈ မီးတင်းၼမ်ၶႃႈၼႃႇ။ ပိူၼ်ႈတေၸွႆႈမႃးၶႃႈ။ ၵမ်ႈၽွင်ႈၵႂႃႇႁဵတ်းၵၢၼ်ၽႅဝ်မိူင်းၵျႃႇပၢၼ်ႇဝႃႈ မိူင်းဢမေႇရိၵၢၼ်ႇဝႃႈ မိူင်းထႆး မိူင်းၵဝ်းလီတႂ်ႈ ၸိူဝ်းၼႆႉ ၼမ်ၼႃႇၶႃႈၼေႃႈ။ ပေႃးၸိူင်ႉၼႆၼႆ မၼ်းတၢပ်ႈလႆႈယၢပ်ႇသင်ၶႃႈ။ ပေႃးဝႃႈသိုၵ်းတႆးႁဝ်းၶႃႈ ၽွမ်ႉၵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ သိုၵ်းတႆးႁဝ်းၶႃႈ ၽွမ်ႉၵၼ်ၼႆလႄႈ ပိူၼ်ႈတေၸွႆႈမႃးတႄႉတႄႉၼႆၵေႃႈ ၵူဝ်မၼ်းႁၢႆၼမ်ႉႁၢႆသၢႆးၵႂႃႇ ၵူဝ်မၼ်းထိုင်တီႈထိုင်လႅၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ၵၢင်ၸႂ်ၵူၼ်းမိူင်းတႆးႁဝ်းၶႃႈ မုင်ႈမွင်းတႄႉ ၶႂ်ႈႁႂ်ႈ ၶူဝ်းလၢႆးလႄႈ ၶူဝ်းၶဵဝ်ၼႆႉ ႁူမ်ႈၽွမ်ႉပဵၼ်ဢၼ်လဵဝ်ၵၼ်ၼၼ်ႉၶႃႈၼႃႇ။ မိူင်းတႆးႁဝ်းၶႃႈၼႆႉ ပဵၼ်မိူင်းႁူၺ်ႈ မိူင်းလွႆ မိူင်းႁႆႈ မိူင်းသူၼ် မိူင်းၼႃး ၽုၵ်ႇသင်ၵေႃႈလီၶႃႈ။ ယဝ်ႉၵေႃႈ ၼႂ်းၼမ်ႉလိၼ်ၼိူဝ်လိၼ်ၼႆႉ မီးသပ်ႉပယႃးၵွၼ်း ပႃႇမႆႉ ထိူၼ်ႇၶိူဝ်း ဢၼ်ၶိုၵ်ႉဢၼ်ၶႅမ်ႉလၢႆလၢႆ။ ယဝ်ႉၵေႃႈ မီးထၢတ်ႈထၢၼ်ႇႁိၼ် ရႄႈငိုၼ်းရႄႈၶမ်း ၵူႈၸိူဝ်ႉၵူႈမဵဝ်းၼႆႉ ဢၼ်မီးၵႃႈမီးၶၼ် တီႈၼႂ်းမိူင်းတႆးႁဝ်းၶႃႈၼႆႉၵေႃႈ မၼ်းၼမ်ၼႃႇၶႃႈ။ ပေႃးဝႃႈ သိုၵ်းတႆးႁဝ်းၶႃႈ သွင်ၸုမ်းၼႆႉ ၽွမ်ႉၵၼ်လႆႈ ပေႃးၼႆၸိုင် တွၼ်ႈတႃႇသပ်ႉပယႃးၵွၼ်း တေမႃးလဵင်ႉၶိုၼ်း ၵူၼ်းၼႂ်းမိူင်းတႆးႁဝ်းၼၼ်ႉ မၼ်းၵေႃႈဢမ်ႇယၢပ်ႇသင်ၶႃႈၼေႃႈ။ မၼ်းလူဝ်ႇလႆႈ မႃးႁူမ်ႈၵၼ် ၶႄႇလႄႈၶိုၼ်းဢဝ်ၼၼ်ႉၶႃႈၼႃႇ။ ႁဝ်းၶႃႈၵေႃႈ မုင်ႈမွင်းယူႇဝႃႈ ႁႂ်ႈသိုၵ်းတႆးႁဝ်းၶႃႈ သွင်ၸုမ်းၽွမ်ႉၵၼ်ၶႃႈၼေႃႈ။ ၵမ်းၼႆႉၼႆၵေႃႈ ၶႃႈႁဝ်းၵေႃႈ တင်ႈမႃးၶျွင်ႈယူႇထုပ်ႉမႂ်ႇထႅင်ႈဢၼ်ၼိုင်ႈၶႃႈၼေႃႈ။ ၶျွင်ႈယူႇထုပ်ႉမႂ်ႇ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈႁၼ်ၶၢဝ်ႇငၢဝ်းဢၼ်မႂ်ႇမႂ်ႇ ပေႃႇၶိုၼ်ႈမႃးၶႃႈၼေႃႈ ၵေႃႈတိတ်းတၢမ်းပၼ် ၶၢဝ်ႇငၢဝ်းဢၼ်မႂ်ႇမႂ်ႇ ပေႃႇၶိုၼ်ႈမႃးၶႃႈၼေႃႈ။ တဵၵ်းပၼ်ႁိင်ႇၼၼ်ႉၶႃႈၼေႃႈ။ ပေႃးတဵၵ်းယဝ်ႉၼႆ ႁိင်ႇတေဢွၵ်ႇမႃးသၢမ်လုၵ်ႈၶႃႈၼေႃႈ။ သမ်ႉၶိုၼ်းတဵၵ်းပၼ်လုၵ်ႈတၢင်းၼိူဝ်မၼ်းထႅင်ႈၵမ်းၼႆၶႃႈၼေႃႈ။ ၶၢဝ်ႇငၢဝ်းၶႃႈႁဝ်းၵေႃႈ တေဢွၵ်ႇမႃးၶႃႈ ၼိုင်ႈဝၼ်းၼိုင်ႈၶလိပ်ႉ သွင်ၶလိပ်ႉၶႃႈၼေႃႈ။ ယဝ်ႉၵေႃႈ မီးၶျွင်ႈၼွင်ႉၸၢႆးၶႃႈႁဝ်းၶႃႈၼေႃႈ ၵေႃႈႁဵတ်းဢွၵ်ႇမႃးၶျွင်ႈယူႇထုပ်ႉမိူၼ်ၵၼ်။ ဢၼ်ၼၼ်ႉသမ်ႉပဵၼ်လွင်ႈၵဵဝ်ႇၵပ်းလွင်ႈႁဵတ်းၶဝ်ႈႁဵတ်းၽၵ်းၼႆၶႃႈၼေႃႈ။ ၼွင်ႉၸၢႆးၶႃႈႁဝ်းၼႆႉၵေႃႈ ႁၵ်ႉသႃဝႆႉ ၽိင်ႈငႄႈၽိင်ႈထုင်းၶွင်တႆးႁဝ်းၶႃႈၼေႃႈ။ ဢၼ်ၼင်ႇႁိုဝ် ၽိင်ႈငႄႈၽိင်ႈထုင်းၶွင်တႆးႁဝ်း ဢႃႇႁၢၼ်တႆးႁဝ်း ၶွင်ၵိၼ်တႆးႁဝ်း ပေႃးတေဢမ်ႇႁၢႆလၢႆၵႂႃႇ ၸွမ်းပူႇမွၼ်ႇၼၢႆးယႃႈႁဝ်းၼႆၶႃႈၼေႃႈ။ မၼ်းၸၢႆးၵေႃႈ ၶတ်းၸႂ်ႁဵတ်းဝႆႉပၼ်ၶျွင်ႈယူႇထုပ်ႉ ၽၢႆႇႁဵတ်းၶဝ်ႈႁဵတ်းၽၵ်းတၢင်းတႆးႁဝ်းၼႆၶႃႈၼေႃႈ။ ႁဝ်းၶႃႈမႃးတူၺ်း ၸဵမ်ထႆး ၸဵမ်မၢၼ်ႈၶဝ်ၶႃႈၼေႃႈ။ တီႈပိူၼ်ႈႁဵတ်းၶဝ်ႈႁဵတ်းၽၵ်းၼႆႉ မီးၼမ်ဝႃႈၼမ်ၶႃႈၼေႃႈ။ ၵူၺ်းၵႃႈ တႆးႁဝ်းၼႆႉ ဢမ်ႇပႆႇမီးၽႂ်တႄႉတႄႉၼႆၶႃႈၼေႃႈ။ ႁဝ်းၶႃႈတိုၵ်ႉႁႃႁၼ်ၶျွင်ႈၼွင်ႉၸၢႆးႁဝ်းၶႃႈၼႆႉၵူၺ်းၶႃႈၼေႃႈ။ ၼွင်ႉၸၢႆးႁဝ်းၶႃႈၼႆႉ မၼ်းၵႆႉၼႃႇၶႃႈ ၽၢႆႇႁဵတ်းၶဝ်ႈႁဵတ်းၽၵ်းၶႃႈၼေႃႈ။ ၽီမိုဝ်းၵေႃႈဝၢၼ်ၼႃႇ ယဝ်ႉၵေႃႈ မႄႈၶဝ်ၵေႃႈ ႁဵတ်းၶဝ်ႈႁဵတ်းၽၵ်းဝၢၼ်ၼႃႇၶႃႈၼေႃႈ။ ၶႃႈၸၢႆးၶမ်းလၢဝ်ၵေႃႈ လႆႈမိူဝ်းႁဵတ်းၶႅၵ်ႇၶဝ် မိူဝ်ႈပူၼ်ႉမႃး 4-5 ဝၼ်းၼႆႉၶႃႈၼေႃႈ။ မိူဝ်ႈဝၼ်းထီႉ 15 ၼၼ်ႉ မႄႈပႃႈႁဝ်းၶႃႈၵေႃႈ ႁဵတ်းၽၵ်းၵၢတ်ႇၵႅင်လဵင်ႉၶႃႈႁဝ်းၶႃႈၼေႃႈ။ ပဵၼ်ၽၵ်းၵၢတ်ႇဢၼ်ၵၢၼ်ႈယႂ်ႇယႂ်ႇၼၼ်ႉၶႃႈၼႃႇ ဝၢၼ်ၶႃႈၼေႃႈ ပိူဝ်ႉပိူဝ်ႉႁွမ်ႁွမ်ၶႃႈၼေႃႈ။ ၽီမိုဝ်းၼႆႉၵေႃႈ လႆႈဝႃႈသုတ်းယွတ်ႈၶႃႈၼေႃႈ။ ပေႃးၶၢဝ်းမိူဝ်းၼႃႈမႃးၼႆ သင်ၸိူဝ်ႉဝႃႈ လုၵ်ႈဢွၼ်ႇတႆးႁဝ်းၶႃႈ ႁုၼ်ႈမုၼ်းမႂ်ႇၶိုၼ်ႈမႃးၼႆ ၶဝ်တေမႃးတူၺ်းၼႂ်းယူႇထုပ်ႉႁဝ်းလႄႈ တေမေႃႁဵတ်းၽၵ်းတႆးႁဝ်းၶႃႈၶႃႈၼေႃႈ။ ဢၼ်ၼႆႉပိူၼ်ႈ ႁၵ်ႉသႃသိမ်းပႅင်းဝႆႉ မိူၼ်ၸိူင်ႉၼင်ႇ ဢၼုရၵ်ႉဝႆႉၼၼ်ႉၶႃႈၼႃႇ။ ႁၵ်ႉသႃသိမ်းပႅင်းဝႆႉ ၽၵ်းဢႃႇႁၢၼ်တႆးႁဝ်းၼႆၶႃႈၼေႃႈ။ ၸိုဝ်ႈၶျွင်ႈမၼ်းတႄႉၵေႃႈ ပဵၼ်ၸိုဝ်ႈလိၵ်ႈထႆးၶႃႈၼေႃႈ။ ဢႃႇႁၢၼ်ၵူၼ်းတႆးၼႆႉ ဢႃႇႁၢၼ်ၽိုၼ်ႉမိူင်း ဢႃႇႁၢၼ်ၽိုၼ်ႉမိူင်းၵူၼ်းတႆးၼႆႉၶႃႈၼေႃႈ။ ၸိုဝ်ႈဝႃႈ ဢႃႇႁၢၼ်ၽိုၼ်ႉမိူင်းၵူၼ်းတႆး ဢႃႇႁၢၼ်ၽိုၼ်ႉဝၢၼ်ႈၵူၼ်းတႆးၼႆႉၶႃႈၼေႃႈ။ ဢႃႇႁၢၼ်ၽိုၼ်ႉဝၢၼ်ႈၵူၼ်းတႆးၼႆႉ ပေႃးဝႃႈပီႈၼွင်ႉႁဝ်းၶဝ် ၶဝ်ႈၵႂႃႇတူၺ်းၶႃႈၼေႃႈ တႅမ်ႈဝႃႈ လိၵ်ႈထႆးဝႃႈ ဢႃႇႁၢၼ်ၽိုၼ်ႉဝၢၼ်ႈၵူၼ်းတႆးၼႆႉ မၼ်းတေဢွၵ်ႇမႃးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼွင်ႉၸၢႆးၶႃႈႁဝ်းၶႃႈၼႆႉၵေႃႈ ၵျိူၵ်ႈႁဵတ်းၵပ်းၶဝ်ႈၵပ်းပႃၶႃႈၼေႃႈ ႁဵတ်းဢႃႇႁၢၼ် ၵူႈၸိူဝ်ႉၵူႈမဵဝ်းၼႆႉ ၸွႆႈၵၼ်ပၼ်ႁႅင်း တဵၵ်းလၢႆႉတဵၵ်းသျႄးသေၵမ်းၼႆၶႃႈၼေႃႈ။ ယဝ်ႉၵေႃႈ မၼ်းၸၢႆးတေႁဵတ်းဢွၵ်ႇမႃးမႂ်ႇမႂ်ႇတီႈၼႆႈၼႆၵေႃႈ ႁဝ်းၶႃႈတေလႆႈတိတ်းတၢမ်း ႁႂ်ႈတေလႆႈႁၼ်ထႅင်ႈၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈ ၸိုဝ်ႈသဵင်မၼ်းလင်ၵႂႃႇၼႆ ႁဝ်းၶႃႈၼႆႉ ၸၢင်ႈလႆႈၵႂႃႇၶဵင်ႇၶဵင်ႇပိူၼ်ႈတၢင်းၼႂ်း မိူၼ်ၸိူင်ႉၼင်ႇၼႂ်းထီႇဝီႇၼၼ်ႉၶႃႈၼေႃႈ။ ၼႂ်းထီႇဝီႇၼႆႉ ပီႈၼွင်ႉထႆးၶဝ် ပိူၼ်ႈၶဵင်ႇၶဵင်ႇၵၼ်ၶႃႈလူး။ ႁဵတ်းၵူၺ်ႇတဵဝ်ၶဵင်ႇၶဵင်ႇၵၼ်ၼႆ ႁဵတ်းၶဝ်ႈႁဵတ်းၽၵ်းၶဵင်ႇၶဵင်ႇၵၼ်ၼႆ ႁဵတ်းၵပ်းၽၵ်းၵပ်းၽဝ်းၼႆ ၼႆၸိူင်ႉၼႆၶႃႈၼႃႇ။ ပေႃးၶဵင်ႇၶဵင်ႇ ပေႃးပေႉမႃးၼႆၵေႃႈ သမ်ႉလႆႈသူးရၢင်းဝၼ်းၼၼ်ႉၶႃႈၼေႃႈ။ ၼႆၵေႃႈ တေပဵၼ်ဢၼ်ၶႃႈထႅင်ႈဢိတ်းဝႃႈ ပေႃးဝႃႈၶျွင်ႈ ၼွင်ႉၸၢႆးၶဝ်ၼႆႉ လင်ၵႂႃႇယဝ်ႉၼႆ ထႅင်ႈဢိတ်းမႃး တေလႆႈၵႂႃႇၶေႉၶဵင်ႇပိူၼ်ႈ တင်းပီႈၼွင်ႉထႆးၶဝ်ၵေႃႈ ၸၢင်ႈပဵၼ်လႆႈၼၼ်ႉၶႃႈၼႃႇ။ ၽၵ်းတႆးႁဝ်းလႄႈ တင်းၽၵ်းထႆးၼႆႉ ဢၼ်လႂ်ဝၢၼ်ၼႆ ပိူၼ်ႈတေၵႂႃႇၶေႉၶဵင်ႇၵၼ်ၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈတႆးၼင်ႇၵၼ် ทำอาหารพื้นบ้านคนไต ၼႆၶႃႈၼေႃႈ။ ၼႆႉ ၸိုဝ်ႈၶျွင်ႈၵေႃႈ မီးယူႇတီႈၼႂ်း ယူႇထုပ်ႉၶႃႈၼႆၶႃႈၼေႃႈ။ တီႈၾဵတ်ႉပုၵ်ႉၶႃႈၼႆၶႃႈၼေႃႈ။ တီႈၶိုၼ်ႈမႃးမိူဝ်ႈလဵဝ်ၶႃႈၼေႃႈ။ ทำอาหารพื้นบ้านคนไต ၼႆၶႃႈၼေႃႈ။ ပေႃးဝႃႈတႅမ်ႈၶဝ်ႈၵႂႃႇၸိူင်ႉၼႆၼႆၵေႃႈ တေဢွၵ်ႇမႃးပၼ်ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ၸွႆႈၵၼ်တဵၵ်းလၢႆႉတဵၵ်းသျႄးလႄႈ ပၼ်ႁႅင်းၸႂ် ၼွင်ႉၸၢႆးၶႃႈႁဝ်းသေၵမ်းၼႆၶႃႈၼေႃႈ။ ၶဝ်ၵေႃႈတေမီးႁႅင်းၸႂ်ႁေလႄႈ တေသိုပ်ႇႁဵတ်းၶလိပ်ႉဝီႇတီႇဢူဝ်ႇ တႃႇဢႃႁၢၼ်ပိုၼ်ႉဝၢၼ်ႈၵူၼ်းတႆးႁဝ်းၶႃႈၵႂႃႇထႅင်ႈၼႆၶႃႈၼေႃႈ။ မၼ်းၸၢႆးၵေႃႈႁဵတ်း မိူၼ်ၸိူင်ႉၼင်ႇ ၼမ်ႉၽိတ်ႉၽူးၼႆၶႃႈၼေႃႈ။ ယဝ်ႉၵေႃႈ ၽၵ်းၵၢတ်ႇၵႅင်ၼႆၶႃႈၼေႃႈ။ ယဝ်ႉၵေႃႈ ၼိူဝ်ႉသႃႇၼႆ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ဢၼ်တီႈၽၵ်းပီႈၼွင်ႉတႆးႁဝ်းၸိူဝ်းၼႆႉႁဵတ်းၼႆၶႃႈၼေႃႈ။ ဢွၼ်ၵၼ်ၶဝ်ႈၵႂႃႇပၼ်ႁႅင်းၵၼ်လႆႈၶႃႈ။ ဢေႃႈၶႃႈ ၶမ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၼႆၵေႃႈ ၶႃႈၵေႃႈတေယွၼ်းၵိုတ်းလိုဝ်ႈၵွၼ်ႇၼႆၶႃႈၼေႃႈ။ ၶႅၼ်းတေႃႈပီႈၼွင်ႉၶႃႈ တဵၵ်းလၢႆႉတဵၵ်းသျႄးပၼ်သေၵမ်းၼႆၶႃႈၼေႃႈ။ ပၼ်ဢဵၼ်ပၼ်ႁႅင်းၵၼ်သေၵမ်းၶႃႈ။ မႂ်ႇသုင်ၶႃႈ။